မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 19 လိူၼ်ဢေႇပရႄႇ ပီ 2024 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈၵဵပ်းသိုၵ်းၼႂ်းမိူင်းတႆးလႆႈ 1000 ပၢႆၼႆၼၼ်ႉသေ တေမႃးသိုပ်ႇလဝ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဝၢႆးသေသိုၵ်းမၢၼ်ႈတူၵ်းသုမ်းၵူၼ်းလႄႈၵမ်ႈၽွင်ႈ ဝၢင်းၶိူင်ႈယိပ်းၵွင်ႈၵၢင်ႇပၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းယဝ်ႉၼၼ်ႉ သိုၵ်းမၢၼ်ႈၶိုၼ်းဢထမ်ႇမၵဵပ်းသိုၵ်းမႂ်ႇလႄႈ ၼႂ်းၼၼ်ႉ ၵူၼ်းမိူင်းၼႂ်းၸိုင်ႈတႆးပွတ်းၸၢၼ်း ၸိုင်ႈတႆးပွတ်းဢွၵ်ႇၶူင်းလႆႈ ၶဝ်ႈႁၢပ်ႇထၢမ်းၵၢၼ်သိုၵ်းမၢၼ်ႈ မီးယူႇ 1000 ပၢႆၼႆယဝ်ႉ။ ၽၢႆႇလဵပ်ႈႁဵၼ်းလွင်ႈမိူင်းမၢၼ်ႈ Burma Affairs and Conflict Study BACS ပိုၼ်ၽၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 18 လိူၼ်ဢေႇပရႄႇ ပီ 2024 လိူၼ် 5 မႂ်ႇ 10 ၶမ်ႈ ပီတႆး 2118 ၼီႈဝႃႈ သိုၵ်းမၢၼ်ႈဢထမ်ႇမၵဵပ်းသိုၵ်းမႂ်ႇ ၼႂ်းၼႃႈတီႈၵုမ်းၵမ်လႄႈ ၸုပ်ႈဢွၼ်တၢင်းသုတ်းၼႆႉ သိုၵ်းမၢၼ်ႈၵဵပ်းသိုၵ်းမႂ်ႇလႆႈ 4300 ၵေႃႉသေ ဢဝ်ၶိုၼ်ႈသွၼ်ၵၢၼ်ႁူင်းႁဵၼ်းၵၢၼ်သိုၵ်းဝႆႉ 15 ဢွင်ႈတီႈၼႆယဝ်ႉ။ တီႈၼႂ်းမိူင်းတႆးသမ်ႉ သိုၵ်းမၢၼ်ႈဢဝ်သွၼ်ၵၢၼ်သိုၵ်းဝႆႉ မီးယူႇသၢမ်ႁူင်းႁဵၼ်း ပဵၼ်တီႈတပ်ႉပထူ ႁူင်းႁဵၼ်းၽူႈမီးၸၼ်ႉၵၢင် ယၵတ မၢႆ 1 မီးလုၵ်ႈႁဵၼ်း 590 ၵေႃႉ၊ တီႈတပ်ႉသိုၵ်းမၢၼ်ႈ ဝဵင်းႁူဝ်ပူင်းသမ်ႉ မီးလုၵ်ႈႁဵၼ်း 500 ပၢႆလႄႈ ႁူင်းႁဵၼ်းၽၢႆႇသိုၵ်းမၢႆ 3 ဝဵင်းၵဵင်းတုင်သမ်ႉ မီးယူႇမွၵ်ႈ 170 ၵေႃႉၼႆယူႇ။ သိုၵ်းမၢၼ်ႈယၢမ်ႈလၢတ်ႈဝႆႉဝႃႈ ၵၢၼ်ၵဵပ်းသိုၵ်းမႂ်ႇၼႆႉ တႃႇၶဝ်ႈပၢင်တိုၵ်းၸွမ်းၸုမ်း PDF လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းပိုၼ်ႉတီႈသေ 1 ပီလႂ် တေၵဵပ်းသိုၵ်းမႂ်ႇႁႂ်ႈလႆႈထိုင် 50000 ၵေႃႉဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸွမ်းၼင်ႇၸွမ်ႁၢၼ် ၸေႃႇမိၼ်းထုၼ်း ယၢမ်ႈလၢတ်ႈတီႈသိုဝ်ႇၶၢဝ်ႇ BBC ဝႆႉၼၼ်ႉတႄႉ ၼႂ်းႁၢင်လိူၼ်ဢေႇပရႄႇ 2024 ၼႆႉ သိုၵ်းမၢၼ်ႈတေၵဵပ်းသိုၵ်းမႂ်ႇႁႂ်ႈထိုင် 5000 ၵေႃႉဝႃႈၼႆဝႆႉယူႇ။ လွင်ႈၵဵပ်းသိုၵ်းမႂ်ႇၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ၸဵမ်ၸၢႆးတင်းယိင်း တေလႆႈႁဵတ်းသိုၵ်းၼၼ်ႉ ၵူၼ်းၸၢႆးဢႃႇယုၼႂ်းၵႄႈ 18 ပီ ထိုင် 35 ပီ သင်မီးပိင်ႇၺႃႇတၢင်းမေႃသေလွင်ႈလွင်ႈ တေဢဝ်ၼႂ်းၵႄႈ 18 ပီ ထိုင် 45 ပီ၊ တွၼ်ႈတႃႇၼၢင်းယိင်းၵေႃႈ တေဢဝ်ၼႂ်းၵႄႈ 18 ထိုင် 27 ပီသေ သင်မီးပိင်ႇၺႃႇတၢင်းမေႃသေလွင်ႈလွင်ႈၸိုင် တေဢဝ်ၼႂ်းၵႄႈ 18 ပီ ထိုင် 35 ပီ။ သင်ဝႃႈၽူႈလႂ်ၵေႃႈယဝ်ႉ ဢမ်ႇၶႂ်ႈႁၢပ်ႇထၢမ်းၵၢၼ်သိုၵ်းၼႂ်းတပ်ႉသိုၵ်းမၢၼ်ႈ ပေႃးၼႆၸိုင် တၵ်းတေလႆႈၺႃးတၢမ်ႇၶွၵ်ႈ 3 ပီၼႆယဝ်ႉ။ ယွၼ်ႉၵူၼ်းၼုမ်ႇၼႂ်းပိုၼ်ႉတီႈ ဢမ်ႇၶႂ်ႈႁဵတ်းသိုၵ်းမၢၼ်ႈလႄႈ မၢင်ၸိူဝ်းဢွၼ်ၵၼ်ပၢႆႈဢွၵ်ႇႁိူၼ်းယေး ဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇသေ ၵႂႃႇႁႃႁဵတ်းၵၢၼ်မိူင်းပိူၼ်ႈၵေႃႈမီး၊ မၢင်ၸိူဝ်းၶဝ်ၶဝ်ႈသွၼ်ၵၢၼ်သိုၵ်းၼႂ်းၶိူဝ်းၽႂ်မၼ်းၵေႃႈမီးယူႇၼႆယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း ၵူၼ်းမိူင်းတႆးပွတ်းၸၢၼ်း လူႉတၢႆၸွမ်းၼႂ်းၵႄႈပၢင်တိုၵ်း ဢမ်ႇယွမ်း 60 ၵေႃႉယဝ်ႉ။ ၶၢဝ်းတၢင်း 3 လိူၼ်မႃးၼႆႉ ယူႇတီႈသိုၵ်းမၢၼ်ႈယိုတ်းမိူင်း ႁူမ်ႈတင်းပျီႇတူႉၸိတ်ႉပဢူဝ်း PNO ပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA PDF ႁၢဝ်ႈႁႅင်းၼႂ်းၸိုင်ႈတႆးပွတ်းၸၢၼ်း တုမ်ႉတိူဝ်ႉၵူၼ်းမိူင်းလူႉတၢႆၸွမ်း 60 ပၢႆ မၢတ်ႇၸဵပ်း 78 ၵေႃႉ။ ဝၼ်းထီႉ 16 လိူၼ်ထူၼ်ႈ 4 ပီ 2024 ယူႇတီႈၸုမ်းၵူၼ်းၼုမ်ႇပဢူဝ်း PYO ပိုၼ်ၽၢဝ်ႇဢွၵ်ႇမႃး ၼႂ်းၶၢဝ်းတၢင်းပၢင်တိုၵ်း 3 လိူၼ်မႃးၼႆႉ ၵူၼ်းမိူင်းတႆးပွတ်းၸၢၼ်း မိူၼ်ၼင်ႇ ၸႄႈဝဵင်းသီႇသႅင်ႇ၊ ပၢင်လွင်း၊ ယွင်ႁူၺ်ႈလႄႈ ႁူဝ်ပူင်း ၸိူဝ်းၼႆႉ ၺႃးသိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇလႄႈ ယိုဝ်းၵွင်ႈလူင်သႂ်ႇ တုမ်ႉတိူဝ်ႉၵူၼ်းမိူင်းလူႉတၢႆၸွမ်းၼႂ်းၼၼ်ႉ ပႃးလုၵ်ႈဢွၼ်ႇဢႃႇယု 6 ထိုင် 10 ပီ တင်းမူတ်းၸဵတ်းၵေႃႉ၊ လုၵ်ႈဢွၼ်ႇဢႃႇယု 15 ပီ ၵေႃႉၼိုင်ႈ၊ လိူဝ်ၼၼ်ႉ ၽူႈၸၢႆး 43 ၵေႃႉ၊ ၽူႈယိင်း သီႇၵေႃႉလႄႈ ဢၼ်ပႆႇယိုၼ်ယၼ်လႆႈ ႁူၵ်းၵေႃႉ ႁူမ်ႈတင်းမူတ်း 61 ၵေႃႉဝႃႈၼႆ။ ယွၼ်ႉပၢင်တိုၵ်းၼႆႉသေ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းပၢႆႈၽေးသိုၵ်း မိူၼ်ၼင်ႇ ၵူၼ်းမိူင်းသီႇသႅင်ႇ 52,000 ပၢႆ၊ ပၢင်လွင်း 15,000 ပၢႆ၊ ဝဵင်းႁူဝ်ပူင်းသမ်ႉ 1,000 ပၢႆလႄႈ ယွင်ႁူၺ်ႈ 2,100 ပၢႆ တင်းမူတ်းႁူမ်ႈၵၼ် 70,000 ပၢႆဝႃႈၼႆ။ ၵူၼ်းမိူင်း 70,000 ပၢႆ ဢၼ်လႆႈပၢႆႈၵႂႃႇသွၼ်ႈဝႆႉသမ်ႉ မိူၼ်ၼင်ႇ ဝဵင်းႁူဝ်ပူင်း၊ ယွင်ႁူၺ်ႈလႄႈ ၸွမ်းၼႂ်းထိူၼ်ႇၶိူဝ်းၸိူဝ်းၼႆႉ။ ႁူဝ်လိူၼ်ဢေႇပရႄႇၼႆႉ သိုၵ်းမၢၼ်ႈယိုဝ်းၵွင်ႈလူင် ၼႂ်းမူႇဝၢၼ်ႈလႄႈ ဝဵင်းယွင်ႁူၺ်ႈ ဢမ်ႇယွမ်းသီႇဝၢၼ်ႈ တုမ်ႉတိူဝ်ႉၵူၼ်းမိူင်းပၢႆႈၽေးသိုၵ်း 2,000 ပၢႆ။ ၵူၼ်းၼုမ်ႇၼႂ်းလုၵ်ႈၸုမ်း PYO ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉ ပဵၼ်ပၢင်တိုၵ်းၵၼ်တင်းဝဵင်းယွင်ႁူၺ်ႈၼၼ်ႉသေ သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇၼႂ်းဝၢၼ်ႈ မိူၼ်ၼင်ႇ ဝၢၼ်ႈၼမ်ႉပွၼ်၊ ဝၢၼ်ႈယွင်ႇလေးပိၼ်ႇလႄႈ ဢိၵ်ႇထႅင်ႈလၢႆလၢႆဝၢၼ်ႈၸိူဝ်းၼႆႉ ယၢမ်းလဵဝ်လႆႈၶၢႆႉလုၵ်ႈဢွၼ်ႇလႄႈ ၵူၼ်းထဝ်ႈဝႆႉတီႈလွတ်ႈၽေးယဝ်ႉ။ ၵွပ်ႈၼႆလႄႈ ၵူၼ်းပၢႆႈၽေးသိုၵ်းတႄႉ လူဝ်ႇတၢင်းၸွႆႈထႅမ်ၶွင်ၵိၼ်ယမ်ႉဢေႃႈဝႃႈၼႆ။ ယွၼ်ႉပၢင်တိုၵ်းၼႆႉသေ သိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇလူင်သႂ်ႇ တုမ်ႉတိူဝ်ႉလုၵ်ႈဢွၼ်ႇမၢတ်ႇၸဵပ်း 12 ၵေႃႉ ယဝ်ႉၵေႃႈ ၽူႈၸၢႆး 39 ၵေႃႉ ၽူႈယိင်း 16 ၵေႃႉလႄႈ ဢၼ်ပႆႇယိုၼ်ယၼ်လႆႈ 11 ၵေႃႉၼႆယဝ်ႉ။ ၽွင်းပဵၼ်ပၢင်တိုၵ်းမႃး ၶၢဝ်းတၢင်း 3 လိူၼ်ၼႆႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇလူင်မီး 462 ၵမ်း၊ ယိုဝ်းမၢၵ်ႇလူင် 2846 ၵမ်း ဝႃႈၼႆ။ ယဝ်ႉၵေႃႈ တုမ်ႉတိူဝ်ႉႁိူၼ်းယေးၵူၼ်းဝၢၼ်ႈ လူႉၵွႆ 552 လင်၊ ဢွင်ႈတီႈသႃႇသၼႃႇ 25 လင်၊ ႁူင်းႁဵၼ်း 12 လင်၊ ၶူဝ်သွင်လင်၊ ႁူင်းယႃလႄႈ ႁွင်ႈယႃသေၶၼ် သီႇလင်၊ ၵၢတ်ႇၼိုင်ႈတီႈ ၸုမ်း PYO ပိုၼ်ၽၢဝ်ႇဢွၵ်ႇဝႆႉပႃးၼင်ႇၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ် ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းၸၢႆးမိူင်းယႆ ပႅတ်ႇၵေႃႉ ၺွပ်းၵၼ်ႉၸၼ် ဢွၼ်ႇယိင်း ဢႃႇယု 18 ပီ။ ၽွင်းၶၢဝ်းသွၼ်းၼမ်ႉသၢင်းၵႅၼ်ႇၼႆႉ ဢွၼ်ႇယိင်း ဢႃႇယု 18 ပီ ၵေႃႉၼိုင်ႈ ၺႃးၵူၼ်းၸၢႆးမိူင်းယႆ ပႅတ်ႇၵေႃႉ မဝ်းလဝ်ႈသေ ထုၵ်ႇတီႉၺွပ်းဢဝ်ၵႂႃႇၵၼ်ႉၸၼ် ယဝ်ႉၵေႃႈ ပေႃႉထုပ်ႉၶိုင်ဢၢင်ႈႁႅမ်တၢႆထႅင်ႈ။ ဝၼ်းထီႉ 14 လိူၼ်ထူၼ်ႈ 4 ပီ 2024 ယၢမ်းဝၢႆးဝၼ်း 2 မူင်းၼၼ်ႉ ဢွၼ်ႇယိင်း ဢႃႇယု 18 ပီ ၵူၼ်းဢိူင်ႇမိူင်းပႃႇ ၸႄႈဝဵင်းတၢင်ႉယၢၼ်း ၵေႃႉၼိုင်ႈ ၵႂႃႇလဵၼ်ႈၼမ်ႉ တီႈတၢတ်ႇႁႆးပူႇသေ ပွၵ်ႈမႃးၵေႃႉလဵဝ် မႃးၺႃးၵူၼ်းၸၢႆးၽုင်ၼိုင်ႈ ၵိၼ်လဝ်ႈမဝ်း တီႈႁိမ်းဝၢၼ်ႈၼွင်လူမ်ႇ ၼႂ်းဢိူင်ႇႁူဝ်ယႃႉ ၸႄႈဝဵင်းမိူင်းယႆၼႆႉ ယင်းၺွပ်းဢဝ်မၼ်းၼၢင်းၵႂႃႇ ပေႃႉထုပ်ႉၵၼ်ႉၸၼ်လူလၢႆ တီႈၼႂ်းပႃႇထိူၼ်ႇ ဝႃႈၼႆ။ ၵူၼ်းပိုၼ်ႉတီႈဝဵင်းမိူင်းယႆ လၢတ်ႈတီႈၽူႈတွႆႇႁွၵ်ႈဝႃႈ ဝၼ်းၼၼ်ႉမႅၼ်ႈဝၼ်းသၢင်းၵႅၼ်ႇတူၵ်း ဢွၼ်ႇယိင်းၵေႃႉၼႆႉ ၵႂႃႇလဵၼ်ႈၼမ်ႉ တီႈတၢတ်ႇႁႆးပူႇသေ ၽွင်းပွၵ်ႈႁိူၼ်းၶိုၼ်းၼၼ်ႉ ၺႃးၵူၼ်းၸၢႆးပႅတ်ႇၵေႃႉၼႆႉ ပႂ်ႉႁႄႉၵၢင်တၢင်း တီႈႁိမ်းဝၢၼ်ႈၼွင်လူမ်ႇ ဢိူင်ႇႁူဝ်ယႃႉၼႆႉသေ ၵူၼ်းၸၢႆးၸိူဝ်းၼႆႉ ဢဝ်ၼမ်ႉႁၢတ်ႇသႂ်ႇၼႃႈဢွၼ်ႇယိင်းၼၼ်ႉ ယဝ်ႉၵေႃႈ ၺွပ်းဢဝ်တူဝ်မၼ်းၼၢင်းၵႂႃႇၵၼ်ႉၸၼ် ၼႂ်းပႃႇထိူၼ်ႇ ဢၼ်ယၢၼ်ၵႆၵၼ်တင်းဢိူင်ႇႁူဝ်ယႃႉ မွၵ်ႈ 2 လၵ်းသေ ဢၢၼ်းၶႃႈႁႅမ်မၼ်းၼၢင်းတၢႆ။ ၵူၺ်းၵႃႈ မၼ်းၼၢင်းတၢၼ်းပၢႆႈလွတ်ႈမႃးၶႃႈဢေႃႈ ဝႃႈၼႆ။ ဢွၼ်ႇယိင်း ဢႃႇယု 18 ပီ ဢၼ်ၺႃးၵၼ်ႉၸၼ်ၼႆႉ မိူဝ်ႈၵႂႃႇဢႅဝ်ႇတီႈတၢတ်ႇႁႆးပူႇၼၼ်ႉ လႅပ်ႈတေၵႂႃႇၵၼ်လႆႈၵေႃႉယူႇ မိူဝ်ႈမႃးသမ်ႉ မၼ်းၼၢင်းပွၵ်ႈမႃးၵေႃႉလဵဝ်သေ ၸင်ႇမႃးႁူပ်ႉသႂ်ႇၵူၼ်းၸၢႆးပႅတ်ႇၵေႃႉ ဢၼ်ၵိၼ်လဝ်ႈမဝ်းဝႆႉၼႆႉ ဝႃႈၼႆ။ ၵူၼ်းၸၢႆးပႅတ်ႇၵေႃႉ ဢၼ်ၵၼ်ႉၸၼ်ဢွၼ်ႇယိင်း 18 ပီၼၼ်ႉ ပဵၼ်ၵူၼ်းဝၢၼ်ႈၼွင်လူမ်ႇ ဝၢၼ်ႈၾႃႉၽႃႇ ၼႂ်းဢိူင်ႇႁူဝ်ယႃႉ ၸႄႈဝဵင်းမိူင်းယႆ လႄႈ ဝၢၼ်ႈၵၢင် ၼႂ်းဢိူင်ႇမိူင်းပႃႇ ၸႄႈဝဵင်းတၢင်ႉယၢၼ်း ၸိူဝ်းၼႆႉ။ ၵူၼ်းၸၢႆးၸိူဝ်းၼၼ်ႉသမ်ႉ ပဵၼ်ၸၢႆးလႅင်းလၢဝ် ပေႃႈႁိူၼ်း ဢႃႇယု 19 ပီ၊ ၸၢႆးလိူၼ် ပေႃႈႁိူၼ်း ဢႃႇယု 26 ပီ၊ ၸၢႆးလၢဝ် ဢႃႇယု 16 ပီ၊ ၸၢႆးလႃႉသႃႇ ပေႃႈႁၢင်ႉ ဢႃႇယု 24 ပီ၊ ၸၢႆးလိင်ႇ ပေႃႈႁိူၼ်း ဢႃႇယု 25 ပီ၊ လုင်းပီး ပေႃႈႁိူၼ်း ဢႃႇယု 47 ပီ လႄႈ ၸၢႆးသီႇႁႃႉ ဢႃႇယု 19 ပီ လႄႈ ၸၢႆးလိူၼ်ၶမ်း ဢႃႇယု 16 ပီ ၸိူဝ်းၼႆႉ။ ယၢမ်းလဵဝ် ၵူၼ်းၸၢႆးပႅတ်ႇၵေႃႉၼႆႉ ၺႃးသိုၵ်း SSPP/SSA တီႉၺွပ်းၵုမ်းတူဝ်ၵႂႃႇယဝ်ႉ။ ဢိင်ၼိူဝ်လွင်ႈၼႆႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၵပ်းသိုပ်ႇၽူႈၶၢၼ်ပၢၵ်ႇ SSPP ၵေႃႈဢမ်ႇလႆႈ။ သိုၵ်း SSPP မႃးတီႉၺွပ်းတူဝ်ၶဝ်ၵႂႃႇ မိူဝ်ႈဝၼ်းထီႉ 17 ပူၼ်ႉမႃးၼႆႉယဝ်ႉ။ ၵူၼ်းၸၢႆးၸိူဝ်းၼႆႉ ၶဝ်ပဵၼ်လုၵ်ႈၵူၼ်းမၢၵ်ႈမီး ၶႂ်ႈႁဵတ်းသင်ႁဵတ်း မၼ်းဢမ်ႇလႆႈ။ ပေႃးဢမ်ႇဢဝ်တူၵ်းၶွၵ်ႈပၼ်တၢမ်ႇၼၵ်းၼႃတႄႉ ၶဝ်တေဢမ်ႇလၢပ်ႇ။ ၼႂ်းပိူင်ၵၢၼ်ဢုပ်ႉပိူင်ႇ SSPP ၵေႃႈ တိုၼ်းပႃးယူႇ မၢႆ 4 ၼၼ်ႉ တႅမ်ႈဝႆႉဝႃႈ တေဢမ်ႇလႆႈၵၼ်ႉၸၼ်လူလၢႆၼၢင်းယိင်း။ ပေႃးပူၼ်ႉပႅၼ်ၸိုင် တၵ်းၺႃးတၢမ်ႇၶွၵ်ႈ 2 ပီထိုင် 6 ပီ၊ တၢမ်ႇငိုၼ်း တၢမ်ႇပၼ်ၵႅမ် တၢမ်ႇတၢႆ ၸိူဝ်းၼႆႉၵေႃႈ ၸၢင်ႈၺႃးၵွၼ်ႇၼႆလူး။ ၼႂ်းပိူင်ၶဝ်မီးဝႆႉတႄႉ ၵူၼ်းပိုၼ်ႉတီႈဝဵင်းမိူင်းယႆ သိုပ်ႇလၢတ်ႈၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ ယူႇတီႈၵူၼ်းမိူင်းယႆတႄႉ တုၵ်းယွၼ်းထိုင်ႁႂ်ႈ SSPP ပၼ်တူတ်ႈတၢမ်ႇၵူၼ်းၸၢႆးပႅတ်ႇၵေႃႉၼၼ်ႉ ႁႂ်ႈၼၵ်းၼႃ ယဝ်ႉၵေႃႈ ယႃႇႁႂ်ႈပဵၼ်တူဝ်ယၢင်ႇတႃႇၵူၼ်းတၢင်းလင် ႁႂ်ႈၶဝ်လႆႈၵူဝ်သေ ဢမ်ႇႁတ်းႁဵတ်းထႅင်ႈၸိူင်ႉၼႆ ၵူၼ်းပိုၼ်ႉတီႈမိူင်းယႆ လၢတ်ႈၼႄၼင်ႇၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း Subscribe ပၼ်ၶျွင်းသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း Subscribe ဝႆႉပၼ်သေၵမ်းၶႃႈ။